မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 20 လိူၼ်ထူၼ်ႈ 4 2025 ၼႆၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းၽၢႆႇ ၸုမ်းလုၵ်ႉၽိုၼ်ႉ မိူင်းတႆးပွတ်းၸၢၼ်း သီႇၸုမ်း ၼႆၶႃႈ လႆႈႁူမ်ႈႁွမ်း တပ်ႉၵႅတ်ႇၶႄ ၸိူဝ်ႉၸၢတ်ႈယၢင်းလႅင် KNDF ၶဝ် ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ တပ်ႉၸုမ်းလုၵ်ႉၽိုၼ်ႉ သီႇၸုမ်း ၼႆၶႃႈၼေႃႈ ဢၼ်မီးတီႈၼႂ်းမိူင်းတႆးပွတ်းၸၢၼ်းၼႆႉ ႁူမ်ႈၵၼ်ပဵၼ် တပ်ႉပျူႇႁႃႇမၢႆ 9 ၸုမ်းလဵဝ် တေႁူမ်ႈၵၼ်တင်း တပ်ႉၵႅတ်ႇၶႄ ၸိူဝ်ႉၸၢတ်ႈယၢင်းလႅင် KNDF သေလႄႈ တေသိုပ်ႇလုၵ်ႉၽိုၼ်ႉ တိုၵ်းတေႃး ၶွင်ႇသီႇသိုၵ်းမၢၼ်ႈၵႂႃႇ ဝႃႈၼႆၶႃႈ။ တပ်ႉၵႅတ်ႇၶႄ ၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 19 လိူၼ်ထူၼ်ႈ 4 2025 ၼႆႉဝႃႈ တပ်ႉၸုမ်းလုၵ်ႉၽိုၼ်ႉ သီႇၸုမ်း ၼႂ်းမိူင်းတႆးပွတ်းၸၢၼ်း ၸိူဝ်းပဵၼ် တပ်ႉ 1005 လႄႈ တပ်ႉၵွင် 1008 တပ်ႉ SSLRU ႁူမ်ႈပႃးတင်း တပ်ႉ SODF ၸိူဝ်းၼၼ်ႉ ႁူမ်ႈၵၼ်တင်း ၸုမ်းပွႆႇတူၼ်း KNDF တပ်ႉသိုၵ်းယၢင်းလႅင်သေလႄႈ ၶဝ်ႈႁူမ်ႈပၢင်သွၼ်ပၢႆးသိုၵ်း ၸုပ်ႈထီႉ 9 ၸွမ်းၵၼ် တႃႇၶၢဝ်းတၢင်း 3 လိူၼ်ပၢႆ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇ ၼႆၶႃႈ။ ပွႆးလူင်းပၢင်သွၼ်ပၢႆးသိုၵ်း ၸတ်းႁဵတ်းၵႂႃႇ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 4 2025 ၼၼ်ႉသေယဝ်ႉ တပ်ႉသိုၵ်းမိူင်းတႆးပွတ်းၸၢၼ်း သီႇၸုမ်း ႁူမ်ႈၵၼ်ပဵၼ်တပ်ႉလဵဝ် ဢၼ်မီးၸိုဝ်ႈဝႃႈ SSNDF တပ်ႉၵႅတ်ႇၶႄ ၸိူဝ်ႉၸၢတ်ႈမိူင်းတႆးပွတ်းၸၢၼ်း ဝႃႈၼႆၶႃႈ။ ဝၢႆးသေၼၼ်ႉၵေႃႈ တၢင်းၽၢႆႇတပ်ႉ SSNDF ႁူမ်ႈၵၼ်တင်း တပ်ႉတူၼ်းယၢင်းလႅင်သေယဝ်ႉ ၶွတ်ႇၽွတ်ႈတပ်ႉလၵ်းၼမ်း ပျူႇႁႃႇမၢႆ 9 ဢၼ်မီးၸိုဝ်ႈဝႃႈ SSNDF KNDF ၼၼ်ႉသေလႄႈ တေယူႇတႂ်ႈၵုမ်းၵမ် တပ်ႉၵႅတ်ႇၶႄ ၸိူဝ်ႉၸၢတ်ႈယၢင်းလႅင် KNDF သေလႄႈ သိုပ်ႇလုၵ်ႉၽိုၼ်ႉ တိုၵ်းတေႃး ၸဝ်ႈဢႃႇၼႃႇသိုၵ်းမၢၼ်ႈ တင်း ၶွင်ႇသီႇသိုၵ်းမၢၼ်ႈၶဝ်ၵႂႃႇ ဝႃႈၼႆၶႃႈ။ သီႇတပ်ႉၸုမ်းလုၵ်ႉၽိုၼ်ႉ မိူင်းတႆးပွတ်းၸၢၼ်းၼၼ်ႉ ၶွတ်ႇၽွတ်ႈမီးမႃး ဝၢႆးလင် တပ်ႉၶွင်ႇသီႇသိုၵ်းမၢၼ်ႈ သိမ်းဢမ်းၼၢတ်ႈ မိူဝ်ႈၼႂ်းပီ 2021 ၼႆႉၼေႃႈ။ ၼႂ်းၸုမ်းၼၼ်ႉ မီးၵူၼ်းၵူႈၸၢဝ်းၶိူဝ်း ဢၼ်မီးတီႈၼႂ်းမိူင်းတႆးပွတ်းၸၢၼ်း ၵမ်ႈပႃႈၼမ်တႄႉ ပဵၼ်ၵူၼ်းၼုမ်ႇ သႅၼ်းႁုၼ်ႈမႂ်ႇ ၸဵၼ်ႇ Z ၶဝ် ၵမ်ႈပႃႈၼမ် ၼႆၶႃႈ။ ၶႃႈ ၼႆႉၵေႃႈ ပဵၼ်ၶၢဝ်ႇငၢဝ်း လွင်ႈတူင်ႉၼိုင် ၼႆၶႃႈၼေႃႈ။ တၢင်းၽၢႆႇတပ်ႉသိုၵ်းယၢင်းလႅင် မိူၼ်ၸိူင်ႉၼင်ႇဝႃႈ တၢင်းၽၢႆႇတပ်ႉၵႅတ်ႇၶႄ ၵူၼ်းမိူင်းယၢင်းလႅင်လႄႈ တင်း တပ်ႉၵႅတ်ႇၶႄ ၵူၼ်းတႆး ၼႆၶႃႈၼေႃႈ ဢၼ်ပဵၼ် ဢၼ်ၼၼ်ႉတႄႉၵေႃႈ တေၸႂ်ႉၸိုဝ်ႈ PDF ၼင်ႇၵဝ်ႇ ၼႆၶႃႈၼေႃႈ။ ဢဝ်ငၢႆႈငၢႆႈၵေႃႈ ပဵၼ် PDF တႆးၼၼ်ႉ ၼင်ႇၵဝ်ႇ ၼႆၶႃႈ။ ၵေႃႈ ၵေႃႇတင်ႈၶိုၼ်ႈမႃး ဝၢႆးသေ ၶွင်ႇသီႇသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းၼႆႉၵူၺ်း ၼႆၶႃႈ။ ၵေႃႈ ၵူၼ်းတႆးၵေႃႈ တေမီးပႃး ယဝ်ႉၵေႃႈ ၵူၼ်းတၢင်ႇၸၢဝ်းၶိူဝ်းၵေႃႈ တေမီးပႃးၼၼ်ႉၶႃႈၼေႃႈ။ တေမီးၵူႈၸၢဝ်းၶိူဝ်း ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၼႆၶႃႈၼေႃႈ တေယွမ်းမုၼ် မိူဝ်းပၼ်ႁႅင်းၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ လၢႆလၢႆပိုၼ်ႉတီႈ ဝႃႈၼႆၶႃႈ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၼႆၶႃႈၼေႃႈ ဢၼ်တၵႃႇၼွၵ်ႈမိူင်း ၼႂ်းမိူင်း ယုမ်ႇယမ်ၼပ်ႉထိုဝ်တင်းၼမ်ၼၼ်ႉ တေယွမ်းမုၼ်ၵႂႃႇတီႈမိူင်းတႆး မိူင်းမၢၼ်ႈ လၢႆလၢႆတီႈသေလႄႈ တေၵႂႃႇႁူပ်ႉထူပ်းပၼ်ႁႅင်းၸွႆႈထႅမ် ပီႈၼွင်ႉၵူၼ်းမိူင်း ၸိူဝ်းလႆႈထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇ လၢႆတီႈၸိူဝ်းၼၼ်ႉ ဝႃႈၼႆၶႃႈ။ ၸဝ်ႈၶူးၺႃႇၼသီႇရိ ၼႆၶႃႈၼေႃႈ လုၵ်ႈၼွင်ႉတပႄး ၶူးဝႃးၸဝ်ႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးၶဝ်ၵႂႃႇဝႃႈ ၼႂ်းဝၼ်းထီႉ 19 ၼႆႉ ၶူးဝႃးၸဝ်ႈ လုၵ်ႉဢွၵ်ႇတီႈမိူင်းၽူင်း ယွမ်းမုၼ်မိူဝ်းတီႈမိူင်းပၼ်ႇ ႁဝ်းၸဝ်ႈၵေႃႈ တိုၵ်ႉၵႂႃႇၸွမ်းတၢင်းလင်ယူႇ။ မိူဝ်ႈလဵဝ်ၼႆႉ တိုၵ်ႉမီးၸွမ်းတၢင်း ၶၢဝ်းတၢင်းပွၵ်ႈၼႆႉၵေႃႈ တေၵႂႃႇပၼ်ႁႅင်းၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇၶဝ် ဝႃႈၼႆၶႃႈ။ တၵႃႇၶူးဝႃးၸဝ်ႈၶဝ်ၵေႃႈ တႅမ်ႈတၢင်ႇဝႆႉဝႃႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၼႆၶႃႈၼေႃႈ ဢွၼ်ႁူဝ်ပႃးတင်း သင်ႇၶၸဝ်ႈလႄႈ ၸဝ်ႈတႃႇၼ ႁူမ်ႈတင်းမူတ်း 90 ပၢႆ ၶီႇၵႃးမႃးၸွမ်းတၢင်း မွၵ်ႈ 40 လမ်းသေလႄႈ ဢွၵ်ႇယၢၼ်မိူင်းၽူင်း တႃႈၶီႈလဵၵ်းမႃး ၸဵမ်မိူဝ်ႈၵၢင်ၼႂ်ၸဝ်ႉ။ ၶၢဝ်းတၢင်းပွၵ်ႈၼႆႉ တေႁိုင်ယူႇမွၵ်ႈ 10 ဝၼ်း ပဵၼ်တႃႇမိူဝ်းၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းၸႄႈတွၼ်ႈတူၼ်ႈတီး တိူင်းတလိူဝ်ႇလႄႈ တိူင်းၸႄႈၵႅင်း ၸႄႈဝဵင်းၼေႇပျီႇတေႃႇ ၸဵမ်ၸိူဝ်းၼႆႉပႃး ဝႃႈၼႆၶႃႈ။ ၼႂ်းဝၼ်းထီႉ 19 မိူဝ်ႈၶၢဝ်းယၢမ်းၵၢင်ဝၼ်းၼၼ်ႉ ၶူးဝႃးၸဝ်ႈ သူႇတဝ်ႈႁွတ်ႈထိုင်တီႈဝဵင်းမိူင်းပၼ်ႇ မဵတ်ႉတႃႇတြႃးပၼ် တၵႃႇၵူၼ်းမိူင်းလႄႈ ၽူႈမီးပုၼ်ႈၽွၼ်း ၸႄႈဝဵင်းၶဝ် တီႈဝတ်ႉၵျွင်းမူၺ်ႇတေႃႇ တီႈဝဵင်းမိူင်းပၼ်ႇၼၼ်ႉ ၸဝ်ႈၶူးဝႃးလႆႈၵႂႃႇထိုင်တီႈ ၵွင်းမူးၼၢင်းယီႈသႅင်ႇၵေႃႇ ယၢတ်ႇၼမ်ႉသေလႄႈ ၽႄမဵတ်ႉတႃႇ ႁႂ်ႈပႂ်ႉပႃးလူလွမ်ပၼ် ၵွင်းမူးသေလႄႈ ၸီႉသင်ႇႁႂ်ႈလိူၵ်ႈဢွင်ႈတီႈ တႃႇတေႁဵတ်းၸၼ်ႉၸွမ်ပုတ်ႉထ ဝႃႈၼႆၶႃႈ။ ထိုင်ၶၢဝ်းယၢမ်းႁူဝ်ၶမ်ႈ မၼ်းၸဝ်ႈႁွတ်ႈမႃးထိုင်တီႈဝဵင်းမိူင်းၼၢႆး ထမ်ႇမမဵတ်ႉတႃႇတြႃးပၼ် တၵႃႇၶဝ်ထႅင်ႈ တီႈဝတ်ႉၵျွင်းသူးတဵမ်ၼၼ်ႉသေလႄႈ ၶိုၼ်းၵျႃႉမိူဝ်းထိုင်တီႈတူၼ်ႈတီး ၶမ်ႈၶိုၼ်းၼၼ်ႉၵမ်းလဵဝ်ၼႆၶႃႈ။ တၵႃႇတူၼ်ႈတီးၶဝ်တႅမ်ႈမွၵ်ႇဝႃႈ တီႈတူၼ်ႈတီးၼၼ်ႉ မၼ်းၸဝ်ႈတေဢွၼ်တၵႃႇၸဝ်ႈတႃႇၼၶဝ် မိူဝ်းသူႇၸႂ်ၸွႆႈထႅမ် ၽူႈထူပ်းၽေးဢိင်ႇသၼ်ႇ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ဢွၼ်တၢင်း ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်ၼႆၶႃႈၼေႃႈ တၢင်းၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈၼႆၶႃႈ ဝၢႆးသေထူပ်းၽေးဢိင်ႇသၼ်ႇယဝ်ႉၵေႃႈ တေမၼ်းၸဝ်ႈၼႆၶႃႈၼေႃႈ တေၵျႃႉမိူဝ်း တေမိူဝ်းၸွႆႈထႅမ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ထူပ်းၽေးဢိင်သၼ်ႇ ၼႂ်းပိုၼ်ႉတီႈလၢႆပိုၼ်ႉတီႈၼႆၶႃႈၼေႃႈ။ ဢၼ်ႁၢဝ်ႈႁႅင်းမၼ်းၸိူဝ်းၼၼ်ႉၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ႁိူၼ်းယေးဢၼ်လူႉၵွႆၵႂႃႇၸိူဝ်းၼၼ်ႉလႄႈ ဢၼ်မီးၵူၼ်းလူႉတၢႆၵႂႃႇၸွမ်းၸိူဝ်းၼၼ်ႉၼႆၶႃႈ။ ၵူၺ်းၵႃႈဝႃႈ ဢၼ်ဢမ်ႇထူပ်းၽေးၼမ်ၼၼ်ႉတႄႉၵေႃႈ တေဢမ်ႇလႆႈၶဝ်ႈမိူဝ်းၸွႆႈၼင်ႇၵဝ်ႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တီႈဝဵင်းမိူင်းပၢႆးၼၼ်ႉ ၺႃးမၢၵ်ႇၵွင်ႈလူင်တူၵ်းသႂ်ႇ တိူဝ်ႉၺႃးၵူၼ်းမိူင်းလူႉတၢႆၸွမ်းၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ တပ်ႉသိုၵ်းမၢၼ်ႈၼႆႉ ယိုဝ်းမၢၵ်ႇလူင်မွၵ်ႈ 10 ၵမ်း တူၵ်းသႂ်ႇဝၢၼ်ႈဝႃႇလီႇၵေႃးၶူႇၼႆၶႃႈ ၼႂ်းၸႄႈဝဵင်းမိူင်းပၢႆး မိူင်းတႆးပွတ်းၸၢၼ်းၼၼ်ႉသေလႄႈ တိူဝ်ႉၺႃးၵူၼ်းမိူင်းလူႉတၢႆၸွမ်းၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 18 လိူၼ်ထူၼ်ႈ 4 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၶိုင်ႈ တေႃႇထိုင် 11 မူင်းၼၼ်ႉ တပ်ႉပၢင်သဝ်းသိုၵ်းမၢၼ်ႈ ၶမယ 422 လႆႈလီယိုဝ်းၶိူင်ႈၵွင်ႈလူင် ၶဝ်ႈၵႂႃႇတူၵ်းသႂ်ႇ ၼႂ်းၸႄႈဝဵင်းမိူင်းပၢႆးၼၼ်ႉပႃး ဝႃႈၼႆၶႃႈ။ ၵူၼ်းဢၼ်လႆႈႁူႉႁၼ်ၸွမ်း ၵေႃႉၼိုင်ႈလၢတ်ႈၼႄဝႃႈ မႅၼ်ႈၽွင်းတိုၵ်ႉသွမ်ႈၼႃးၶဝ် မိူဝ်ႈလႆႈငိၼ်းသဵင်မၢၵ်ႇတူၵ်းၵေႃႈ ဢွၼ်ၵၼ်ဝႄႈမၢၵ်ႇ ၵႂႃႇလႅၼ်ႈပႅတ်ႈတီႈတႄးၼႃး မၢၵ်ႇသမ်ႉမႃးတူၵ်းသႂ်ႇၶဝ် တိူဝ်ႉၵႂႃႇတီႈဢႅဝ်ၶႃႈ ပွင်ႇထိုင်တီႈပုမ်သေလႄႈ တၢႆထိုင်တီႈၵေႃႉၼိုင်ႈၶႃႈ။ ၵေႃႉလူႉတၢႆၼၼ်ႉ ပဵၼ်ၼၢင်းယိင်းၶႃႈ ဢႃႇယုတေမီးယူႇမွၵ်ႈ 60 ပီၼႆ ဝႃႈၼႆၶႃႈၼေႃႈ။ ပူၼ်ႉမႃးၼႂ်းဝၼ်းထီႉ 4 လိူၼ်ထူၼ်ႈ 4 2025 ၼၼ်ႉၵေႃႈ တပ်ႉသိုၵ်းမၢၼ်ႈၼႆႉ ယၢမ်ႈယိုဝ်းမၢၵ်ႇလူင်တူၵ်းသႂ်ႇ တီႈၼႂ်းဝၢၼ်ႈပီႇၵိၼ်းၵေႃးၶူႇ ၸႄႈဝဵင်းမိူင်းပၢႆးၼၼ်ႉသေလႄႈ တိူဝ်ႉၺႃးၵူၼ်းမိူင်းလူႉတၢႆၸွမ်းၼိုင်ႈၵေႃႉ။ ထိုင်မႃးယၢမ်းႁူဝ်ၶမ်ႈၼၼ်ႉထႅင်ႈၵေႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇထႅင်ႈလႄႈ တိူဝ်ႉၺႃးၵူၼ်းမိူင်းလူႉတၢႆၵႂႃႇၸွမ်းထႅင်ႈသီႇၵေႃႉမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢတ်ႈသင် ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ယိုဝ်းၵွင်ႈလူင်သႂ်ႇႁိူၼ်းယေးၵူၼ်းမိူင်း တီႈဝဵင်းမိူင်းပၢႆးၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼႂ်းၶၢဝ်းတၢင်းလိူၼ်လဵဝ်ၵူၺ်းၼႆႉ သိုၵ်းမၢၼ်ႈၶႃႈႁႅမ်ၼၢင်းယိင်း လူႉတၢႆမၢတ်ႇၸဵပ်း 150 ၵေႃႉၼႆၶႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 4 2025 ၸုမ်းၼၢင်းယိင်းမိူင်းႁူမ်ႈတုမ် ဢွၵ်ႇလိၵ်ႈပိုၼ်ၽၢဝ်ႇႁၢႆးငၢၼ်းဝႃႈ ၼႂ်းလိူၼ်ထူၼ်ႈ 3 ၶၢဝ်းတၢင်းလိူၼ်လဵဝ်ၵူၺ်းၼႆႉ သိုၵ်းမၢၼ်ႈၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၶႃႈႁႅမ်တၢႆၼၢင်းယိင်း 66 ၵေႃႉ မၢတ်ႇၸဵပ်း 88 ၵေႃႉ ဝႃႈၼႆၶႃႈဢေႃႈ။ ၼႂ်းၽိုၼ်လိၵ်ႈႁၢႆးငၢၼ်းၼၼ်ႉ ဢွၵ်ႇဝႆႉဝႃႈ ၼႂ်းလိူၼ်ထူၼ်ႈ 3 ၼႂ်းပီ 2025 ၼႆႉ ၵူၼ်းမိူင်းလႆႈႁူပ်ႉၽေးၽႅၼ်ႇလိၼ်ဝႆႁၢဝ်ႈႁႅင်း ၽၢႆႇၼိုင်ႈၵေႃႈ သိုၵ်းမၢၼ်ႈဢမ်ႇႁၼ်ထိုင်ၵၢင်ၸႂ်ၵူၼ်းမိူင်းသေလႄႈ ယင်းသိုပ်ႇႁဵတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼမ်ႁႅင်းမႃးလိူဝ်သေၵဝ်ႇ ႁဵတ်းႁႂ်ႈၼၢင်းယိင်း ဢိၵ်ႇပႃးတင်းၵူၼ်းၼုမ်ႇယိင်း ၵူၼ်းၼုမ်ႇၸၢႆး ၸိူဝ်းၼႆႉ ၸိူဝ်းဢႃႇယုပႆႇထိုင် 18 ပီ လူႉတၢႆမၢတ်ႇၸဵပ်းၸွမ်းထႅင်ႈ ၵူႈမိုဝ်ႉၵူႈဝၼ်းၼႆၶႃႈ။ ၸွမ်းၼင်ႇၸုမ်းၼၢင်းယိင်းမိူင်းႁူမ်ႈတုမ် ၵဵပ်းသဵၼ်ႈသၢႆမၢႆဝႆႉၼၼ်ႉတႄႉၵေႃႈ ၼၢင်းယိင်းဢၼ်တၢႆယွၼ်ႉသိုၵ်းမၢၼ်ႈ ၼႂ်းလိူၼ်ထူၼ်ႈ 3 ပူၼ်ႉမႃးၼႆႉ ၼၢင်းယိင်းၸိူဝ်းယူႇသဝ်းၼႂ်းမိူင်းတႆး 12 ၵေႃႉ၊ မိူင်းၶၢင်သွင်ၵေႃႉလႄႈ မိူင်းယၢင်းလႅင်သွင်ၵေႃႉ၊ မိူင်းရၶႅင်ႇသွင်ၵေႃႉလႄႈ မိူင်းယၢင်းၽိူၵ်ႇသွင်ၵေႃႉ၊ တိူင်းမၵူၺ်း 15 ၵေႃႉ၊ တိူင်းမၼ်းတလေး ဝဵင်းလိူဝ်ႇ 12 ၵေႃႉလႄႈ တိူင်းၸႄႈၵႅင်းၵဝ်ႈၵေႃႉ၊ တိူင်းပၵ်ႉၵိူဝ်ၸဵတ်းၵေႃႉလႄႈ တိူင်းဢေႇရႃႇဝတီႇၼိုင်ႈၵေႃႉၼႆၶႃႈ။ တႄႇႁူဝ်ပီ 2025 မႃး ၶၢဝ်းတၢင်း 3 လိူၼ်မႃးၼႆႉ သိုၵ်းမၢၼ်ႈႁဵတ်းလွင်ႈပူၼ်ႉပႅၼ် ၵူႈလွင်ႈလွင်ႈသေလႄႈ ၼၢင်းယိင်းၸိူဝ်းလႆႈတၢႆၵႂႃႇ ၼႂ်းလိူၼ်ၵျၼ်ႇၼဝႃႇရီႇ တေမီးၵႂႃႇ 86 ၵေႃႉၼႆၶႃႈၼေႃႈ။ လိူၼ်ၾႅပ်ႉဝႃႇရီႇ မီး 66 ၵေႃႉလႄႈ လိူၼ်ထူၼ်ႈ 3 ၼႆႉသမ်ႉ တေမီးၵႂႃႇ 66 ၵေႃႉၼႆၶႃႈ။ ၶေႃႈမုၼ်းၸိူဝ်းၼႆႉ ၽၢႆႇၸုမ်းၼၢင်းယိင်းမိူင်းႁူမ်ႈတုမ် လႆႈၵဵပ်းႁွမ်မႃး ၸွမ်းၼင်ႇယိၼ်းထိုင်လႆႈၼၼ်ႉၵူၺ်း။ လွင်ႈလူႉတၢႆမၢတ်ႇၸဵပ်း ၼႂ်းပိုၼ်ႉတီႈ ၸၢင်ႈတေမီးၼမ်လိူဝ်သေၼႆႉထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢတ်ႈသင် ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၼေႃႈ မီးလွင်ႈပူၼ်ႉပႅၼ်ၶႃႈႁႅမ်တၢႆလႄႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၢင်းယိင်းလႄႈ တင်းၵူၼ်းၸၢႆးၸိူဝ်းၼႆႉၼႆၶႃႈ။ မိူဝ်ႈဝႃးၼႆႉၵေႃႈ လႆႈဝႃႈ တၢင်းၽၢႆႇၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇမိုဝ်းပွႆႇသႂ်ႇတီႈပမ်ႉၼမ်ႉမၼ်းသေလႄႈ ႁဵတ်းႁႂ်ႈမီးၵူၼ်းလူႉတၢႆၸွမ်း 13 ၵေႃႉၼႆၵေႃႈ ႁဝ်းၶႃႈလႆႈႁၢႆးငၢၼ်းၵႂႃႇယဝ်ႉမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ သူင်ၶႃႈ။